မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၼႆႉ တေဢဝ်ၶၢဝ်ႇမၼ်းၵမ်း။ လဵဝ်ၶၢဝ်ႇႁိုဝ်ၶႃႈၵေႃႈ။ ဢေႃႈ တီႈၶႃႈ မိူဝ်ႈၼႆႉပဵၼ်ဝၼ်းထီႉ 17 ဝၼ်း 3 လိူၼ် 2019 ၼႆႉ တီႈၼႂ်းဝတ်ႉၵျွင်းတေႃႇ ဝဵင်းမိူင်းၼၢႆး တႃႇဝဵင်းမိူင်းၼၢႆး မိူဝ်ႈၼႆႉပဵၼ်ဝၼ်းၶူၼ်ႉၶႆႈလိၵ်ႈ ထမ်း တႄႇတီႈသရၽပႃႇလ ၵႅၼ်ႇၸဝ်ႈ ပွၵ်ႈၵမ်း 35 ၼႂ်းတူင်ႇဝဵင်းမိူင်းၼၢႆးၼႆႉ လႆႈဢွၼ်ၵၼ်ၸတ်းႁဵတ်း မီးမႃး 35 ပီယဝ်ႉ ဝႃႈၸိူင်ႉၼႆသေလႄႈ ဢၼ်လႆႈႁၼ်ၵႂႃႇမိူဝ်ႈၵႆႈၼႆႉ ပဵၼ်ၸုမ်းတွႆႇတိုင်ႈ မူၼ်ႈၸႂ်ႁူမ်ၸူမ်း ၽွင်းမိူဝ်ႈ ၸဝ်ႈသင်ႇၶႃႇၶဝ် ၶူၼ်ႉၶႆႈလိၵ်ႈယူႇၼၼ်ႉလႄႈ တီႈၶႃႈဢေႃႈ။ လႄႈ ၵျွင်းၼႆႉလႄႈ ပဵၼ်ၵျွင်းတေႃႇၼႆႉ တီႈၶႃႈ။ ၵျွင်းလင်ၼႆႉ တေမီးယူႇ ပီပွင်းမၼ်း 1335 ၼႆႉ တီႈၶႃႈဢေႃႈ။ ပူၼ်ႉမႃးယဝ်ႉ ပူၼ်ႉမႃး ပီပွင်းမၼ်း 135 ပီ ၼႆႉ တီႈၶႃႈဢေႃႈ။ လိူၼ် 4 မႂ်ႇ ၶိုၼ်ႈၼႆႉ ၸင်ႇလႆႈမႃး 12 မိူဝ်ႈ 12 ဝၼ်း မိူဝ်ႈၼႆႉ ၼႆႉၶႃႈဢေႃႈ။ ႁႂ်ႈလႆႈတူဝ်ၸႂ်သွင်ပႃး ၵႆႉၼၼ်ႉ သႂ်ႇသႃႇ ၵူႈၵေႃႉၵူႈၵူၼ်းသေၵမ်း တီႈၶႃႈ။